မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ထုၵ်ႇၺႃးငူးသၵ်းသေၵေႃႈ လူႉသဵင်ႈသၢႆၸႂ်ၵႂႃႇၼႆႉ မီး 50,000 ၵေႃႉပၢႆ ၼႂ်းၶၢဝ်းတၢင်း 1 ပီၵူၺ်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ႁဝ်းၶႃႈမႃးတူၺ်းငဝ်းလၢႆးတၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈမိူင်းဢိၼ်းတီးယႃး မီးလွင်ႈမႆႈဢူၵ်းမႆႈၸႂ် ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းမိူင်းဢိၼ်းတီးယႃး မွၵ်ႈ 50,000 ၵေႃႉပၢႆၼႆႉ လူႉသဵင်ႈသၢႆၸႂ်ၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ထုၵ်ႇၺႃးငူးသၵ်းငူးၶူပ်း ၼႂ်းၶၢဝ်းတၢင်း 1 ပီ လႄႈ ၸိူဝ်းၼႆႉဢေႃႈ။ တေလႆႈဝႃႈ သဵၼ်ႈသၢႆမၢႆၼႆႉ မၼ်းၵေႃႈသွၼ်ႇဝႃႈၼမ်။ ၼႂ်းဝူင်ႈၵၢင်ပီ 2000 တေႃႇထိုင် 2019 တီႈပူၼ်ႉမႃးၼၼ်ႉ တီႈမိူင်းဢိၼ်းတီးယႃးၼႆႉ မီးၵူၼ်းလူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈဝႃႈငူးၼႆႉ သုင်ထိုင် 1.2 လၢၼ်ႉၵေႃႉၶႃႈ။ ပေႃးဝႃႈမႃးၽတ်းၽဵင်ႇ 1 ပီလႂ် 1 ပီလႂ်ၼႆၵေႃႈ တေမီးယူႇမွၵ်ႈ 58,000 ၵေႃႉ ၸိူဝ်းၼႆႉၶႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၶႃႈၼေႃႈ ၵေႃႈလႆႈၵဵပ်းႁွမ်တွမ်ၸူႉၶေႃႈမုၼ်း တီႈၼႂ်းမိူင်းဢိၼ်းတီးယႃး၊ ပရႃႇၸီးလ်း၊ ဢိၼ်ႇတူဝ်ႇၼီးသျႃး လႄႈ ၼၢႆႇၵျီးရီးယႃး ဢၼ်ပဵၼ်ပိုၼ်ႉတီႈ တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၵူၼ်းဝၢၼ်ႈၵူၼ်းမိူင်း ၺႃးငူးၶူပ်း ၼမ်လိူဝ်သေပိူၼ်ႈသုတ်းၼၼ်ႉၼႆ ႁူပ်ႉထူပ်းႁၼ်ဝႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈ ၵူၼ်းဝၢၼ်ႈၵူၼ်းမိူင်း သဵင်ႈသၢႆၸႂ်ၵႂႃႇၼမ်ၼႆႉၶႃႈၼႃ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶူင်သၢင်ႈပိုၼ်ႉထၢၼ် တီႈဢၼ်ဢမ်ႇပႆႇပေႃးၶႅမ်ႉ လွင်ႈၶဝ်ႈထိုင်ပၢႆးယူႇလီ လွင်ႈၶဝ်ႈထိုင်မေႃယႃၶဝ် ပႃးၸဵမ်ဢဵၼ်ႁႅင်း ၽူႈမီးပုၼ်ႈၽွၼ်းၶဝ် ဢၼ်မီးဝႆႉတႃႇၸွႆႈထႅမ်ၵူၼ်းမိူင်း မိူဝ်ႈၺႃးငူးသၵ်းလႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ မၢင်ၵေႃႉၼႆႉ ပေႃးဝႃႈၺႃးငူးသၵ်းယဝ်ႉ တႃႇတေၵႂႃႇထိုင်မိုဝ်းမေႃယႃၼၼ်ႉ မၼ်းထိူင်းၼႆသေလႄႈ ထိုင်တီႈႁဵတ်းႁႂ်ႈ ၵူၼ်းပဵၼ်ၼႆႉ ပဵၼ်ႁႅင်းၵႂႃႇ ယဝ်ႉၵေႃႈ မၢင်ၵေႃႉၵေႃႈ ထိုင်ၶၼ်ႈတီႈ ထိုင်သၢႆၸႂ် ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵဵပ်းႁွမ်တွမ်ၸူႉၶေႃႈမုၼ်းထႅင်ႈဝႃႈ ၼႂ်းၶၢဝ်းတၢင်း 1 ပီ 1 ပီၼႆႉၶႃႈၼႃ မီးၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉ ဢၼ်ထုၵ်ႇၺႃးငူးသၵ်းသေၵေႃႈ လူႉသဵင်ႈသၢႆၸႂ်ၵႂႃႇၼႆႉ မီးယူႇမွၵ်ႈ 5.4 လၢၼ်ႉၵေႃႉ လႄႈ မီးၵူၼ်းလူႉသဵင်ႈသၢႆၸႂ်ၼႆႉ သမ်ႉမွၵ်ႈ 100,000 ၵေႃႉၼႃ။ ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ဢၼ်ၺႃးငူးသၵ်းၼမ်ၼႆႉတႄႉၵေႃႈ ပဵၼ်ၵူၼ်းတီႈဢၼ်ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇ ၵူၼ်းဢၼ်ႁဵတ်းသူၼ်ႁဵတ်းႁိူၵ်ႈ လႄႈ ၸိူဝ်းၼႆႉ ယူႇၸွမ်းၼႂ်းပိုၼ်ႉတီႈၵၢၼ်ၽုၵ်ႇသွမ်ႈ ႁဵတ်းၸိူင်ႉၼႆၼၼ်ႉၼႃၼေႃႈ။ ၾၢႆႇၼိုင်ႈ ၵူၼ်းဝၢၼ်ႈၶဝ်ၼႆႉၵေႃႈ တႄႇၶဝ်ႈႁႃမေႃယႃပိုၼ်ႉမိူင်း မေႃယႃၼႂ်းပိုၼ်ႉတီႈ လိူဝ်သေၵႂႃႇႁႃမေႃယႃတီႈႁူင်းယႃယႃၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၶႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈငူးၶႃႈၼႃ မၢင်တီႈမၢင်မိူင်းၼႆႉၵေႃႈ သမ်ႉမီးလွင်ႈတၢင်းယုမ်ႇယမ်လွင်ႈငူးပႃး မိူၼ်ၼင်ႇမၢင်မိူင်းၼႆႉ ၶဝ်ဝႆႈငူး ႁဵတ်းၸိူင်ႉၼႆၵူႈၵေႃႉ။ ၵူၺ်းၵႃႈဝႃႈငူးၼႆႉ ငူးၵေႃႈမၼ်းၵေႃႈတိုၼ်းဝႃႈပဵၼ်ငူးၼႆၶႃႈၼေႃႈ။ ယႃႇပေဝႆႉမၢင်မၢင်ၼႆႉ လီလိူဝ်သေပိူၼ်ႈ။ မၢင်ၵေႃႉၼႆႉ ႁၼ်ငူးၵေႃႈဝႃႈ မၢၼ် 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 ဢမ်ႇၸၢင်ႈထုၵ်ႇၸၢင်ႈၺႃးငူးသၵ်းၶႃႈၼႃ သတိၼမ်ၼမ်ၶႃႈၼေႃႈ။ မၢင်ၵေႃႉၼႆႉ ၼွၼ်းၼွၵ်ႈႁိူၼ်း လႄႈၸိူင်ႉၼႆ ဢမ်ႇၸၢင်ႈထုၵ်ႇၵေႃႈၸၢင်ႈၺႃးငူးၼႆႉ လိူၼ်ႈမႃးသၵ်း လႄႈၸိူင်ႉၼႆၵေႃႈ မၼ်းၸၢင်ႈပဵၼ်ၶႃႈၼႃ။ ပေႃးဝႃႈႁဝ်းၶႃႈယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇ လႄႈၸိူင်ႉၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ မႃးတူၺ်းငဝ်းလၢႆးတၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇဢိတ်းၼိုင်ႈၶႃႈၼေႃႈ။ ၼႆႉၵေႃႈ ၵူၼ်းဝၢၼ်ႈဢၼ်သၢၼ်ၶတ်းလွင်ႈၶုတ်းၶမ်းၼၼ်ႉ ၺႃးသိုၵ်းၵူဝ်းၵၢင်ႉ ပေႃႉႁႅမ်ၵူတ်ႇထတ်းၼႆဢေႃႈ။ ၵူၼ်းဝၢၼ်ႈ ဝၢၼ်ႈၸေႈ ဢိူင်ႇၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ဢၼ်ႁႄႉႁၢမ်ႈသၢၼ်ၶတ်းလွင်ႈတေၶုတ်းၶမ်း တီႈၼႂ်းထုင်ႉၼမ်ႉပွင်ႈၼၼ်ႉ ၺႃးတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တီႉၺွပ်းၵႂႃႇသေၵေႃႈ ပေႃႉႁႅမ်ၵူတ်ႇထတ်းႁၢဝ်ႈႁႅင်းဝႃႈ ႁဵတ်းၸိူင်ႉၼႆၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ Shan State Channel ၶႃႈၼေႃႈ တႅမ်ႈဝႃႈ လွင်ႈတၢင်းမၼ်းတႄႉၵေႃႈၼႆႉ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 1 ပီ 2026 ၼၼ်ႉ ၵူၼ်းသိုၵ်းၵူဝ်းၵၢင်ႉ MNDAA ၶဝ် ႁွင်ႉၶိင်းၵၢင်ဝၢၼ်ႈၸေႈ ၸၢႆးၼေႃႇဝၼ်း ႁႂ်ႈၵႂႃႇႁူပ်ႉထူပ်းဢုပ်ႇၵုမ်ၵၼ် လွင်ႈဝႃႈတႃႇတေၶုတ်းၶမ်းၼႂ်းထုင်ႉၼမ်ႉပွင်ႈ။ ၵူၺ်းၵႃႈဝႃႈ ၶိင်းၵၢင်ၸၢႆးၼေႃႇဝၼ်း ၶိုၼ်းတွပ်ႇၵႂႃႇဝႃႈ လွင်ႈၼႆႉတႄႉၵေႃႈ ယူႇတီႈမၼ်းၵေႃႉလဵဝ် တႅပ်းတတ်းဢမ်ႇလႆႈ တေလႆႈတိူင်ႇပၢင်ၵၼ်တင်း ထဝ်ႈဝၢၼ်ႈထဝ်ႈၼႃးလႄႈ ၵူၼ်းဝၢၼ်ႈၶဝ်သေၵွၼ်ႇၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလိူၼ်မူၼ်းလႄႈ ပိူၼ်ႈတိုၵ်ႉၶဝ်ႈဝတ်ႉၶဝ်ႈဝႃးၵၼ်ယူႇ ၵူၼ်းပႆႇၸေးလႄႈ ပႆႇၸၢင်ႈၵႂႃႇထူပ်းၶဝ်ၼႆယဝ်ႉ။ ၵူၺ်းၵႃႈဝႃႈ ၾၢႆႇသိုၵ်းၵူဝ်းၵၢင်ႉ ဢမ်ႇယွမ်းသေ တဵၵ်းႁွင်ႉဢဝ်မၼ်းၸၢႆးၵႂႃႇ။ ၵူၼ်းဝၢၼ်ႈၶဝ်ၼႆႉၵေႃႈ ဢမ်ႇပၼ်ၵႂႃႇၸွမ်းလႄႈ မီးလွင်ႈၶဵင်ႈၶႅင်တေႃႇၵၼ်။ ဝၢႆးၼၼ်ႉယဝ်ႉ ၾၢႆႇသိုၵ်းၵူဝ်းၵၢင်ႉ ဢဝ်ဢဵၼ်ႁႅင်းပၢၵ်ႇပၢႆ မႃးဝႅတ်ႉဝႆႉတၢင်းၶဝ်ႈတၢင်းဢွၵ်ႇမူႇဝၢၼ်ႈၶဝ် ပၢႆမၢပ်ႇၼႄဝႃႈ ၵူၼ်းၸိူဝ်းဢၼ်မႃးႁၢမ်ႈႁႄႉၼၼ်ႉ ၶိုၼ်းႁဵတ်းႁၢင်ႈၵူၼ်းသိုၵ်းၶဝ်ၼႆသေၵေႃႈ တီႉၺွပ်းဢဝ်ၵူၼ်းဝၢၼ်ႈ 36 ၵေႃႉ ၵႂႃႇဝႆႉတီႈတပ်ႉၶဝ်တီႈသႅၼ်ဝီ။ ဝၼ်းထီႉ 2 လိူၼ်ထူၼ်ႈ 1 ပီ 2026 ယွၼ်ႉပိူဝ်ႈဝႃႈ ၶိင်းၵၢင်ႉလႄႈ ၵေႃႇမတီႇၼႂ်းဝၢၼ်ႈၶဝ် ၵႂႃႇဢုပ်ႇဢူဝ်းငူပ်ႉငီႉပၼ် ႁပ်ႉႁွင်းဢမႃႉၶၢမ်ႇပၼ်လႄႈ ၶဝ်ပွႆႇပၼ်ၶိုၼ်းတႃႇ 27 ၵေႃႉ။ ၵူၼ်းဝၢၼ်ႈဢၼ်ၵိုတ်းထႅင်ႈၵဝ်ႈၵေႃႉၼၼ်ႉ ၶဝ်ပႆႇပွႆႇပၼ်သေ ၸႅတ်ႈထၢမ်ဝႃႈ ၽႂ်ပဵၼ်ၵူၼ်းသူၼ်းတုမ် ႁႂ်ႈၵူၼ်းဝၢၼ်ႈလုၵ်ႉႁိုၼ်သၢၼ်ၶတ်းၶဝ်။ မိူဝ်ႈၸႅတ်ႈထၢမ်ၼၼ်ႉ မီးလွင်ႈပေႃႉႁႅမ်ႁၢဝ်ႈႁႅင်းလႄႈ ၵူၼ်းဝၢၼ်ႈၶဝ်ပဵၼ်ဢၼ်ၶႄႇၸႂ်မႆႈၸႂ်ၸွမ်း ၸိူဝ်းၶဝ်တႄႉတႄႉဝႃႈဝႃႈ။ ဝၢၼ်ႈၸေႈၼၼ်ႉၵေႃႈ သိုၵ်းၵူဝ်းၵၢင်ႉၶဝ် တိုၵ်ႉဝႅတ်ႉလွမ်ႉဢဝ်ႁူမ်ႇလူမ်ႈ ၵပ်းၵိၼ်းဝႆႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ သူတ်ႉသတဵတ်ႉၵေႃႈ သျၢၼ်းသတဵတ်ႉ ၶျႅၼ်ႇၼႄႇ ၼႆၶႃႈၼေႃႈ။ ၼႆႉၵေႃႈပဵၼ်ငဝ်းလၢႆး တၢင်းပွတ်းတွၼ်ႈမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေလႄႈ ၵမ်းၼႆႉတေယွၼ်းဢွၼ်ဢဝ် ပီႈၼွင်ႉၶႃႈ မႃးထွမ်ႇတူၺ်းငဝ်းလၢႆးၶၼ်ၶမ်းဢိတ်းၼိုင်ႈ။ ပေႃးမႃးတူၺ်းငဝ်းလၢႆးတၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၼႆႉၼႃႇ မိူၼ်ႁၢင်ႈဝႃႈၶႂ်ႈမီးလွင်ႈၶဵင်ႈၶႅင်ၵၼ်ဝႆႉဢိတ်း ႁဵတ်းၸိူင်ႉၼႆၶႃႈၼႄႇၼႃႇ။ ၶၼ်ၶမ်းၵေႃႈလႅပ်ႈတေၶိုၼ်ႈဝႆႉ လူဝ်ႇလူဝ်ႇ ႁဵတ်းၼႆၼႄႇ ပီႈၼွင်ႉႁဝ်းၶႃႈ။ ႁဝ်းမႃးတူၺ်းၶမ်းတႅင်ၶႃႈၼေႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 73,400။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,600။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 71,934။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 74,400။ တေလႆႈဝႃႈ ၶၼ်ၶမ်းၼႆႉ ၶိုၼ်ႈမႃး ႁဵတ်းၸိူင်ႉၼႆၼေႃႈ။ မိူဝ်ႈဝၼ်းသိုၼ်းၼႆႉ ၶၼ်ၶမ်းၼႆႉပဵၼ်ၵႂႃႇ 60,000 ပၢႆ။ တေလႆႈဝႃႈ ၶိုၼ်ႈမႃးၶိုၼ်ႈယဝ်ႉ ႁဵတ်းၸိူင်ႉၼႆၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းဝၼ်းထီႉ 3 ၼၼ်ႉၼႆႉ ၶၼ်ၶမ်းၶိုၼ်ႈၼႆႉ 2,450 ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ငဝ်းလၢႆးလုၵ်ႈလုမ်ႈၾႃႉ မိူဝ်ႈလဵဝ်ၼႆႉတႄႉၵေႃႈ မၼ်းဢမ်ႇပေႃးၼိမ်ပေႃးသဝ်း ဢၼ်ဝႃႈၼၼ်ႉယဝ်ႉၶႃႈ။ ၵွပ်ႈၼၼ်လႄႈ ဢၼ်ပဵၼ်ၶၼ်ၶမ်းၼႆႉၵေႃႈ မၼ်းၵေႃႈတူင်ႉတူင်ႉတိုၼ်ႇတိုၼ်ႇဝႆႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇ